ၶေႇ မႂ်ႇသုင်ၶႃႈ တႃႇၵေႃႉတင်းသဵင်ႈ မႃးလဵၼ်ႈၵဵမ်း လဵဝ်သွင်ၶၼ်ၶႃႈ။ မိူဝ်ႈၵၢင်ဝၼ်း ၶႃႈမႃးလဵၼ်ႈၵႂႃႇ ဝႃႈၵႆၼႃႇၼႃႇၶႃႈ လၢၼ်ႉပႅပ်ႉပႅပ်ႉပႅပ်ႉ တင်းႁိုင် ၶႃႈလိုမ်းဢတ်းၶလိပ်ႉမိူဝ်ႈ ပိူဝ်ႈမႃး ပိူဝ်ႈၵႅမ်ပိၵ်ႉၶလိပ်ႉဢွၵ်ႇ ဢဝ် ဢမ်ႇၸႂ်ႈလူး ဢမ်ႇၸႂ်ႈ ဢၵျွင်း ၸမ်ပႆႇလႆႈဢတ်းမေႃႈ ဢၼ်လဵၼ်ႈၵႃႈလဵၼ်ႈၵႃႈၵႆ မိူဝ်ႈၵၼ်ၼၼ်ႉၼႃႇ။ သၢဝ်သၢဝ်လဝ်ႈၼႃႇၼႃႇ ၵဵမ်းၼႆႉ။ တူၺ်းထႅင်ႈလိူင်ႈဢႃႈ။ ၼီႇဢူဝ်ႇ 2 ၼီႇဢူဝ်ႇ NI ၼီႇ ဢူဝ်ႇ XO ဢၢဝ်ႈ ၸွႆႈႁဝ်းဢမ်ႇတိတ်းလႃႈ။ ဢူဝ်ႇၶေႇ တူဝ်ၼႆႉၶႃႈလႄႈ ၶႃႈလဵၼ်ႈၵႂႃႇမိူဝ်ႈၵႆႈၼၼ်ႉၼႃႇ ၵႃႈလဵၼ်ႈၵႂႃႇၵႆၼႆႉၼေႃႈၼႃႇ။ ပိူဝ်ႈၶႃႈၸၢင်ႈပိၵ်ႉၶလိပ်ႉႁဝ်း ဢမ်ႇၸႂ်ႈလူး လိုမ်းဢတ်းလူး မႃးလဵၼ်ႈမႂ်ႇ ဢဝ်ၼိဝ်းၵဵမ်းမႂ်ႇ လိူမ်ႈလဵၼ်ႈမႂ်ႇ။ မီးၶတ်းသိၼ်းမၼ်းတူၺ်းၼႃႇ မၼ်းတူၺ်းဢႃႈယဝ်ႉ ၵမ်ႈမေႃပိၼ်ႇၵႂၢမ်းၶွင် လၢတ်ႈၵႂၢမ်းဢင်းၵိတ်ႉဢႃႈ လၢတ်ႈၵႂၢမ်းယီႈပုၼ်ႇၼႃႇၼေႃႈ။ ဢၼ်ၼႃႇ သပ်းၼႆႉ ပဵၼ်သပ်းဢင်းၵိတ်ႉၼႃႇ။ ဢူဝ်ႇၶေႇ ဢၼ်ၼႆႉပဵၼ်ဢၼ် ယၢင်ႇဢႃႈ တေလိူၵ်ႈၵူၼ်းၼႆႉ တေလိူၵ်ႈၵူၼ်းယိင်း ၵူၼ်းၸၢႆးၵေႃႈလႆႈၶႃႈၼႆႉၼႃႇ။ 女であれば、お前に似て美しい 娘。 ၶႃႈဝႃႈလိူၵ်ႈၵူၼ်းယိင်းလီၵႂႃႇ ႁၢင်ႈလီ။ မီးပၼ်လိူၵ်ႈလၢႆၵေႃႉ လၢႆမဵဝ်း ဢဝ်ၵဵပ်းၸိူင်ႉႁိုဝ်ၵေႃႈ ဢူဝ်ႈႁူဝ်ႈ ၼႆႉၵေႃႈလဝ်ႈ တၢင်းပဵၼ်ၽၢႆႇသီသီ တူဝ်ထမ်ႇမတႃႇၼႆႉၵေႃႈလဝ်ႈၼႃႇ ဝႃႈၶႃႈဝႃႈတႄႉ တၢင်းၵႂၢင်ႈတူဝ် ၼႆႉလူး ႁူႉၼႃႇ ဢမ်ႇဢၢၼ်ႇ ဢေႃႈ ၼၢင်း မီးၶူင်းၼၢင်းပၼ်လိူၵ်ႈ 目元はあなたに似ると良いですね。 ၼႆႉ တႅင်ႇၼႃႈ တႅင်ႇၶူၼ်တၢင်းလႆႈၶႃႈၼႆႉၼႃႇ တႅင်ႇတၢင်းလႆႈ ၶုၼ်ၼၢင်းၸူမ်းလႆႈမူတ်းႁူဝ်။ いやいや、お前にこそ似ると良い。 ဢူဝ်ႇၶေႇ ၶႃႈ တႅင်ႇဢဝ်ၼႆလႄႈ ၶူၼ်ႁူင် ၽႂ်ၶႂ်ႈလႆႈၶူၼ်ႁူင်။ 伸びた髪を口ですいてあげる日が楽しみです。 ၶူၼ်ႁူင်ပွတ်းထူင်ၼမ်မႃး။ わしに似てしまうと、その間おとなしくしておれぬ子になるやもな。 ဢၼ်ၼႆႉၵေႃႈလဝ်ႈၶႃႈ ဝႃႈလႆႈ တေမီးပၼ်လၢႆးယွႆးငိူဝ်ႈ ဢၼ်ၼႆႉယဝ်ႉ လၢႆးယွႆးတင်းၼမ်ၼႆႉ ၶႂ်ႈလၢႆးယွႆးယၢင်ႇႁိုဝ်ၵေႃႈ လိူၵ်ႈ ဢေႃႈ ၼႆႉၵေႃႈလဝ်ႈ ပေႃးၼၢင်းႁၢင်ႈလီ ၶူၼ်ႁူဝ်ၸိူင်ႉႁိုဝ်ၵေႃႈ ႁၢင်ႈလီဢႃႈၼႃႇ ၶႃႈ ဢၼ်ၼႆႉၵေႃႈႁၢင်ႈလီဢႃႈ မီးပၼ်လိူၵ်ႈၸိၵ်းၼႆႉ ဢၼ်ၼႆႉႁၢင်ႈလီၼႃႇ ဢၼ်ၼႆႉၵေႃႈႁၢင်ႈလီဢႃႈၼႃႇ ၶႃႈဢဝ်မတ်ႉဝႆႉၼႆလီၵႂႃႇ မိူၼ်ယၢင်ႇၼႂ်းၵဵမ်း ထႅင်ႈၵဵမ်း ပၼ် ဢၼ်ၼႆႉပဵၼ်လိူၵ်ႈသီၶူၼ်ႁူင်ဢၼ်ၼႆႉ ဢဝ်သီဢၼ်မၼ်းမီးပဵၼ်ဝႆႉၼၼ်ႉလႄႈ ႁၢင်ႈလီၶႃႈ။ ဢၼ်ၼႆႉပၼ်လိူၵ်ႈသီ ဢေႃႈ ပၼ်ယွႆးငႃႈ တေဢဝ်ယၢဝ်းမွၵ်ႈၵႃႈႁိုဝ်ၼႃႇ။ ဢဝ်ပဵင်းၶူၼ်တႃၼႆႉၵႃႈ။ ဢူဝ်ႇၶေႇ မွၵ်ႈၼႆႉငႃႈ ႁၢင်ႈလီ။ ဢၼ်ၼႆႉလူးပဵၼ်ယၢင်ႇငွမ်ႇႁူဝ် ဢေႃႈ ႁႂ်ႈငွမ်ႇငေႃးၼႆႉ ငေႃး ဢဝ်သိုဝ်ႈသိုဝ်ႈၼႆလႄႈ လဝ်ႈ။ ひげの生え方は親子で似るというが、我が子もこんなむさいひげ。 ၼူတ်ႇ ယဵၼ်းပဵၼ် ဢၢႆႈၽူႈမႄးမႃးသႂ်ႇၼူတ်ႇၼႆႉ။ မဝ်ၼူတ်ႇ ၶႃႈပဵၼ်တူဝ်ၵူၼ်းယိင်းယဝ်ႉ ဢဝ်ၼူတ်ႇ။ ၼႆႉသႂ်ႇသီတၢင်လႆႈၼႆႉၼႃႇ။ ဢဝ်ၵႂႃႇသႂ်ႇသီယင်းႁိုဝ်ၵေႃႈ မၼ်းတေမီးပၼ်လိူၵ်ႈသီၼႆႉ ၽႂ်ၶႂ်ႈလႆႈသီယင်းႁိုဝ်ၵေႃႈ သီလႅင်ၵေႃႈမီး သီၶွင်ႇၵေႃႈမီး ၽႂ်လိူၵ်ႈလႆႈယင်းႁိုဝ်ၵေႃႈ ပဵၼ်သီၼၼ်ႉၼၼ်ႉၼႃႇ။ ဢၼ်ၼႆႉပဵၼ်ႁႂ်ႈႁၼ်လီ ႁၼ်လီၼႆႉ ယဝ်ႉၼႆႉ ထၢင်ႇၼႆႉ ႁႂ်ႈသီၸၢင်ႇ ႁႂ်ႈသီၶႅမ်ႉမႃးၼႆႉ။ ဢၼ်ၼႆႉပဵၼ်တူဝ်ၼၢင်း။ ဢူဝ်ႇၶေႇ ဢဝ်ၼႃႈဢူၵ်းပေႃး ဢဝ်ဢၼ်ယႂ်ႇၼႆႉ ယႂ်ႇၼႃႇၵေႃႈ မွၵ်ႈ 15 ၼႆႉၵႃႈ။ ႁႄႇလူဝ်ႇ ႁူဝ်ႈ ပိုင်ႈပိုင်ႈၼႃႇ ယႂ်ႇၼႃႇလႃႈ ႁဝ်းဢဝ် 10 ၼႃႇ 10 ဢူဝ်ႇၶေႇ 10 ပေႃး ယႂ်ႇၼႃႇ လႆႈၵွင်ၵိတ်ႉလၢပ်ႇ ၵွင်ၵိတ်ႉလႅဝ်းႁႃႉ။ ၼၼ်ႉပဵၼ်ယၢင်ႇဝႃႈ ဢေႃႈ သဵင်ယဝ်ႉ ဝႆႉၼႆလူး။ ၼႆႉပဵၼ်လၢင်း လၢင်းယုၵ်ႉၶႆႈ ပေႃးႁဝ်းပႅင်လၢင်း။ ၶႃႈၵဵၵ်ႉလဵၼ်ႈတူဝ်ၼႆႉ တူဝ်သီသွမ်ႇၼႆႉ ၼႆႉပၼ်လိူၵ်ႈၶဝ်လႆႈ မီးလၢႆၶဝ် ၶဝ်လဵဝ်ၵေႃႈမီး သွင်ၶဝ်ၵေႃႈမီး ၶဝ်ၵႂၢင်ႈ ၶဝ်တူဝ်ၵေႃႈမီးၼႃႇ။ ဢဝ်ၶဝ်ထမ်ႇမတႃႇၼႆလႄႈၶႃႈ။ ၼႆႉမီးၶူၼ်ႁူဝ်မၼ်းလိူၵ်ႈယဝ်ႉၼႃႇ။ မီးၶူၼ်ႁူဝ်ၵေႃႈလႆႈ ဢဝ်ၶူၼ်ႁူဝ်ပတ်းၼႆႉၵေႃႈ ၶိုၵ်ႉဢိတ်း ႁၢင်ႈႁၢႆႉဢိတ်း။ ၼႆႉပဵၼ်ယၢင်ႇ သီၶူၼ်ႁူဝ်ယူႇ လႄႈ သီၶူၼ်ႁူဝ်ဢႃႈ။ ဢဝ်သီလႅင် ဢူဝ်ႇၶေႇ ၽႂ်ၶႂ်ႈတႅင်ႇလႆႈမူတ်းလႄႈၼႆႉၼႃႇ တႅင်ႇတင်းသၢမ်တူဝ်ၵေႃႈလႆႈ။ ၵမ်းဝႃႈတႄႉၵေႃႈ ၶဝ်တႅင်ႇတူဝ်လဵဝ် မၼ်းပိၼ်ႇဢၼ်လဵဝ်ဝႆႉဢႃႈ။ လိူၵ်ႈသီငိုၼ်း သီလႅင်မိူၼ်ၵၼ်ၼၼ်ႉလႄႈ။ ဢဝ်ဝႃႈသီလႅင်ဝႃႈ ၼႆႉ သီလႅင် သီလႅင်ယူႇၽၢႆႇၼႆႉ။ ဢူဝ်ႇၶေႇ ၵႃႈၼႆႉ ဢူဝ်ႇၶေႇ ထႅင်ႈတူဝ် သီၶဵဝ် သီသွမ်ႇ သီၶၢဝ်မီးဝႃႈ ႁႂ်ႈမၼ်းပဵၼ်ၶၢဝ်မိူၼ်တူဝ်။ ဢဝ်သီသွမ်ႇၵေႃႈလႆႈ သီသွမ်ႇၵေႃႈႁၢင်ႈလီ။ ဢၼ်ၼႆႉၵေႃႈလိူၵ်ႈလႆႈၼႆႉၼႃႇ ဢၼ်ပဵၼ်ငဝ်းမူဝ်းၼႃႇ ပၢႆၶူၼ်ႁူဝ်ၼႆႉ။ ဢူဝ်ႇၶေႇ မႃးၵႃႈၼႆႉလႄႈ ႁႂ်ႈၵိၼ်တီႈၵေႃႈ ဢမ်ႇၵႆႉလႆႈပိၼ်ႇလၢင်းတၢၼ်ႇၼၼ်ႉၵေႃႈ ဢူဝ်ႈ ၼႆႉၵႃႈၼႆႉ ၼႆႉၵႃႈၼႆႉ ဢၼ်ၼၼ်ႉတႆးၼႆႉၵႃႈလဵၼ်ႈၼႃႇ ပၢပ်ႇ 強く生きるのです。強く。 လၢတ်ႈၵႂၢမ်းယီႈပုၼ်ႇဢႃႈၼႃႇ။ မီးလိၵ်ႈထႆးၶႃႈလူး၊ သင်မီးလိၵ်ႈထႆးတႄႉၶႃႈ ၶႅၼ်းၵဵဝ်ႇၼႃႇ၊ မၼ်းမီးလိၵ်ႈထႆးၶႃႈ မေႃဢၢၼ်ႇ။ ၼႂ်းတႄႉ မေႃဢၢၼ်ႇလိၵ်ႈထႆးၵူၺ်း၊ ၶဝ်ႁဵတ်းလိၵ်ႈထႆးသႂ်ႇမႃးၸွမ်းတူၺ်း။ ႁႆႈ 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 ၵိင်ႇဢႃႈ ၵိင်ႇဝဵင်းဢႃႈ။ ဢၼ်ၼႆႉ ပေႃးၼဵၵ်းၵႃႈၼႆႉ ၶိုၼ်းၵႂႃႇတႅင်ႇႁၢင်ႈမႂ်ႇၼၼ်ႉၼႃႇ။ ယႃႇၼဵၵ်း ၶႂ်ႈဢမ်ႇၼဵၵ်းဢဝ်ဢႃႈ။ ဢူဝ်ႇၶေႇ မႃးၼႂ်းၼႆႉ ဢၼ်ၼႆႉ ပၼ်လိူၵ်ႈလၢပ်ႇ ပၼ်လိူၵ်ႈလႅဝ်းဢႃႈ။ ၼႆႉလႅဝ်းယၢဝ်း ၼႆႉလႅဝ်းၶူႈ လႅဝ်းသွင်ဢၼ် လႅဝ်းသွင်မၢၵ်ႈ။ ဢၼ်ၼၼ်ႉပဵၼ်ၶဵဝ်းယႂ်ႇ၊ ဢၼ်ၼၼ်ႉပဵၼ်ၸိူၵ်ႈမတ်ႉၶဵဝ်း တႃမၢတ်ႇသွင်ဢၼ်၊ လႄႈၵေႃႈ ထူင်တႃမိုဝ်းသွင်ဢၼ်၊ လႄႈၵေႃႈ ဢၼ်ၼၼ်ႉပဵၼ်ႁွၵ်ႇၵေႃႈလႆႈၼႃႇ။ ဢၼ်ၼၼ်ႉပဵၼ် ယၢင်ႇၵေႃႈ ဢမ်ႇႁူႉၼႃႇ၊ ဢၼ်ပဵၼ်သႂ်ႇတီႈငွၵ်းသွင်ၼႆႉ ဢမ်ႇႁွင်ႉ။ ဢၼ်ၼႆႉၵေႃႈ ႁွၵ်ႇ ဢၼ်မိူဝ်ႈၵႆႈ ဢမ်ႇၸႂ်ႈႁွၵ်ႇၼႃႇ။ ဢၼ်ၼႆႉပဵၼ်မႆႉဢၢႆႈလၢပ်ႇလႅင်ဢၼ်ၼႆႉၼႃႇ၊ ပဵၼ်ၶွၼ်ႉဢၢႆႈလၢပ်ႇလႅင်ဢၼ်ၼႆႉ။ ပပ်ႉ ပပ်ႉ ပပ်ႉ။ ဢူဝ်ႇၶေႇၶႃႈ ဢဝ်ၶွၼ်ႉဢၢႆႈလၢပ်ႇလႅင်ၼႆႉ ဢဝ်ၵေႃႈ ဢဝ်ၶဵဝ်းၼႆႉ ဢဝ်ၶဵဝ်း ဢဝ်လၢပ်ႇ သွင်မၢၵ်ႈဢႃႈဝႃႈ၊ ဢဝ်လႅဝ်းဢႃႈတေႃႈ၊ ဢဝ်လႅဝ်းလီၵႂႃႇ။ လဵၼ်ႈၶဵဝ်းတိၵ်းတိၵ်း၊ ပေႃးၶႂ်ႈငၢႆႈလႆႈလဵၼ်ႈၶဵဝ်းဢႃႈၼႃႇ၊ ၶဵဝ်းငၢႆႈမၼ်းမူတ်းဢႃႈ၊ ၶႂ်ႈယၢမ်ႈလဵၼ်ႈမႃး ၵႄႈၵႂႃႇ။ လိူၵ်ႈလၢင်ႈဝိၺ်ႇၺၢၼ်ႇႁဝ်းဢႃႈ။ ဢူဝ်းႁူဝ်း ၽိုၵ်းယၢင်ႇဝႃႈ ၶႃႈဢမ်ႇၶႂ်ႈၽိုၵ်း ၸိူင်ႉၶၢဝ်းယၢမ်းၼႆႉ။ ၼဵၵ်းၽိတ်းၼႃႇ တႄႉတႄႉ လူဝ်ႇလိူၵ်ႈဢၼ်ၼၼ်ႉၼိုင်ႈၼႃႇ။ ဢူဝ်ႇၶေႇ မိူင်းမႃးၵေႃႈ လဵၼ်ႈယဝ်ႉၵႃႈ။ ၼဵၵ်း R3 လွၵ်ႉပဝ်ႇဢႃႈ။ သုမ်းၶၢဝ်းယၢမ်းၽိုၵ်းၼၼ်ႉၼႃႇ။ ဢၼ်ၼၼ်ႉ ပေႃးၽႂ်ယၢမ်းလဵၼ်ႈၵေႃႈ ၽိုၵ်းဝႆႉလီလႄႈ။ ဢေႃႈ ဢၼ်ပဵၼ်ႁႄႉဢႃႈ ႁဝ်းၵေႃႈၵိင်ႇပႅတ်ႈ မွင်းလႄႈ ၽၼ်းမႃးၵိင်ႇပႅတ်ႈ။ လႆႈယဝ်ႉဢႃႈ ၵႃႈၼႆႉၵေႃႈ ယင်းၼႆ။ ဢူဝ်ႇၶေႇ မၼ်းပၼ်ႁႄႉယဝ်ႉၼႃႇ။ ၼဵၵ်း R1 ႁႄႉ ဢမ်ႇၸႂ်ႈ L1 ႁႄႉ R1 ပိၼ်ႇလႃႇ ပိၼ်ႇၶွင်လႆႈ။ ဢူဝ်ႈ ၼႆႉပဵၼ်တၢင်းထႃႈယဝ်ႉ ၼႆႉၼႃႇ တၢင်းထႃႈၵၢတ်ႇယဝ်ႉ။ R1 သၢမ်လဵမ်ႇ ၵၢတ်ႇသုင် ၵၢတ်ႇသုင် ႁဝ်းၽၼ်းသတႃႇမီႇၼႃႇ လႄႈ ယွမ်းၼမ်ယိုၼ်းၼေႃႈ။ ဢိူဝ်ႈ မၼ်းႁႂ်ႈဢဝ်လူင်းၵၢတ်ႇတႅမ်ႇမႃးၼႃႇ။ ၸွင်ႇတႄႉၵေႃႈ ၶဝ်ႁၼ်ၵၢတ်ႇၶႃႈၼႃႇ ယူႇတီႈၸေႃး တၢင်းတႂ်ႈ ဢၼ်ပဵၼ် သၢမ်ၸဵင်ႇသီႇၸဵင်ႇၼႆႉၶႃႈၼႆႉ။ ၼႆႉ ၼဵၵ်း R1 သီႇၸဵင်ႇ ၵၢတ်ႇၵၢင် ဢိူဝ်ႈ မီးၵၢတ်ႇၼႃႇ။ ဢူဝ်ႇၶေႇ တေႃႇ မၼ်းတေသွၼ်ယၢင်ႇၶႃႈ။ ဢိူဝ်ႈ မၼ်းပဵၼ်သွၼ်တႅင်းၼႃႇ။ ၼႂ်းဝူင်ႈမိူဝ်ႈၼႆႉ ႁဝ်းၵႂႃႇၼဵၵ်းသၢမ်ၸဵင်ႇဢႃႈ၊ မိူၼ်ယၢင်ႇႁဝ်းႁဵတ်းၶရိတိၶေႃးဢႃႈ၊ တေႁွင်ႉဝႃႈႁိုဝ် ႁဝ်းတႅင်းၶဝ်ၼမ်မိတ်ႈၼႆႉၼႃႇ၊ မိူၼ်ယၢင်ႇႁဝ်းတႅင်းၼႂ်းၼၼ်ႉၼႃႇ ဝူးလွင်းၼႃႇ ဝူးလူင်ၼႆဝႃႈၶႃႈ ဝႃႈၼၼ် ၶႃႈဝႃႈ ႁဝ်းၶႃႈမေႃဢၢၼ်ႇ ၼႆႉ ၽၼ်းၵႂႃႇတီႈပေႃးသတႃႇမီႇၼႃႇ ႁဝ်းယွမ်းၼဵၵ်း R1 ႁဝ်းတေ လီသတိ သတႃႇမီႇၼႃႇႁဝ်းၼမ်ၵိၼ်ၼႆႉၼႃႇ။ ႁႂ်ႈမေႃၾၢင်ႉၼႆႉၼႃႇ။ ပေႃးမၢင်ဢႃႇ ပေႃးသတႃႇမီႇၼႃႇႁဝ်းယွမ်းၼႆႉၼႃႇ ၼဵၵ်း R1 ၼႆႉၼႃႇ ႁႂ်ႈလုတ်ႇၶိုၼ်ႈမႃးၶိုၼ်းၼႃႇ။ ဢူဝ်ႇၶေႇၼႃႇ ၼဵၵ်း R1 ႁႂ်ႈၼႂ်းဝူင်ႈၶဝ်ၸိူဝ်းၼႆႉ ၼႆႉ ႁႂ်ႈလုတ်ႇမႃး ဢၼ်ပဵၼ် မေႃႇၼမ်ႉယဝ်ႉ ၶႆႈႁႂ်ႈႁၢႆၵႂႃႇ။ ဢူဝ်ႇၶေႇ တေသွၼ်ယဝ်ႉၶႃႈ။ သွၼ်ယင်းယဝ်ႉ လိူၵ်ႈသပိရိတ်ႉလႄႈဢႃႈၼႃႇ။ ၼႆႉလူး မီးပၼ်လိူၵ်ႈသၢမ်တူဝ်။ ဢၼ်ၶႃႈၵျိူၵ်ႈလဵၼ်ႈၼႆႉ တူဝ်ၼႆႉလဵၼ်ႈငၢႆႈ ဢမ်ႇႁူႉလႆႈ တႄႉၵေႃႈ ၶဝ်ထၼတ်းတူဝ်လႂ်ၵေႃႈ လိူၵ်ႈတူဝ်ၼၼ်ႉ။ တူဝ်ၼႆႉၵေႃႈ ႁၼ်ပိူၼ်ႈလဵၼ်ႈၶႅၼ်ႇၵျၢင်ႉဢဝ်ၼႆႉၼႃႇ။ ထၢတ်ႈၾႆးဢႃႈ မႃၸိင်ႉၸွၵ်ႇ။ ပေႃးၼဵၵ်းသၢမ်ၸဵင်ႇဝႆႉၼၢၼ်းၼၢၼ်းၼႆ တေႁၢင်ႈၶွၼ်ႉၸွၵ်းဢွၵ်ႇမႃး၊ ပေႃးပွႆႇ တေထုပ်ႉမၼ်းပၢပ်ႇ။ လိူဝ်ယၢင်ႇၼၼ်ႉဝႃႈ။ ဢေႃႈ ၼႆႉ ထႃႈၽႄႈလီႇၵၼ်ၼႆႉ။ ၽၵ်းၵဵဝ်ႇၵေႃႈ ၶႅၼ်ႇၵၼ်ၼႆႉၼႃႇ။ ဢူဝ်ႇၶေႇ။ ၼႆႉပဵၼ်တၢင်းတူဝ်ပႃ ပႃသလၢမ်ဝႃႈ။ ၼႆႉတူဝ်မိူၼ်ၼႆဝႃႈ။ ဝိၼ် ဝိၼ်ၼႆႉ ထၢတ်ႈၼမ်ႉ။ ဢူဝ်းႁူဝ်း ဝိၼ်ၼမ်ႉၶႅင်ယွမ်း။ ၼႆႉထႃႈၽႄႈလီႇမိူၼ်ၼႆဝႃႈ။ ထႃႈၶဝ်ႈတိူဝ်ႉဢႃႈ။ ပေႃးၼဵၵ်းသၢမ်ၸဵင်ႇဝႆႉၼၢၼ်းၼၢၼ်းၼႆႉ မိူၼ်ၼႆၼႆႉ မၼ်းယင်းမိူၼ်သၵ်းယၢင်ႇၼႆႉ ပၼ်ႇပၼ်ႇၼႆႉ ပေႃးပွႆႇၼႆ ပုင်ႈၵႂႃႇၼႆႉၼႃႇ ဢိဝ်ႈ ၼႆႉ ပုင်ႈငၢႆႈၶိုၼ်းၼေႃႈ ၶိုၼ်းမႃးၶိုၼ်း ဢဝ်ႁူဝ်တႅၵ်ႇ ဢဝ်ဢၼ်တူဝ်ၶႃႈၵဵပ်း ၵႆႉလဵၼ်ႈၼႆႉ ၼႆႉပဵၼ်သီသွမ်ႇ ယဝ်ႉၶႂ်ႈၼႆႉလူး ဢၼ်ႁဝ်းတႅင်ႇမႃး မႃးၵႆႉၼႆႉ မႃးပဵၼ်တူဝ်ၼႆႉၼႆႉ ႁဝ်းဢမ်ႇလႆႈၵႆႉလႆႈၸႂ်ႉၵၼ်ၼႃႇ ဝူင်းပႅင်လၢင်ႈ ၵႆႉပဵၼ်တူဝ်ၼႆႉၼႃႇ။ တေၽၼ်းဝႆးဢိတ်းၼိုင်ႈ တူဝ်ၼၼ်ႉ။ ပေႃးၼႃႇ ဢမ်ႇႁႅင်း တေၵႂႃႇဝႆး။ ပေႃးႁဝ်းၶဝ်ႈတႃႈ ထႃႈၶဝ်ႈတိူဝ်ႉ ထႃႈၽႄႈလီႇၼႆႉ မိူၼ်ၼႆ တေႁၢႆတူဝ်ဢႃႈ ၼၼ်ႉၼႆႉ ဢဝ်ဝႆႉဝႄႈၵေႃႈလႆႈၼၼ်ႉၼႃႇ။ ပေႃးႁဝ်းမၢင်ဢႃႈ မၢင်မႃး သတႃႇမီႇၼႃႇ ႁဝ်းမူတ်း တွင်ႉလႆႈၼႆ ႁဝ်းၸႂ်ႉၼႆဝႄႈလႆႈၼႃႇ။ ႁႃၵႆႉလဵၼ်ႈ ပေႃးၼဵၵ်း ထႃႈသၢမ်ၸဵင်ႇဝႆႉ ႁိုင်ႁိုင် ပဵၼ်ၸိူင်ႉၼႆၼႆႉ တေပုင်ႈၵႂႃႇ။ မၼ်းပဵၼ်ထႃႈသၢႆၾႃႉၼႆႉၼႃႇ။ ဢေႃႈ ဢၼ်ၼႆႉ ၶႃႈလိုမ်းၼဵၵ်းၼႄယဝ်ႉ။ ဢမ်ႇဢႅပ်ႇလိုမ်းၼေႃႈ။ ၶႃႈလိုမ်း ၶႃႈၼဵၵ်းၼႄယဝ်ႉ လိုမ်းမႃးၵႆႈ။ ထၢတ်ႈၼမ်ႉၶႅင် ဢိူဝ်ႈ လူး ဢူဝ်ႇၶေႇ ၵေႃႈၼႆၵေႃႈလႄႈ ၵေႃႈလိူၵ်ႈတူဝ်ၼႆႉမႃး လႄႈၵေႃႈ ၶဝ်ၵျိူၵ်ႈလိူၵ်ႈတူဝ်လႂ်ၵေႃႈ လိူၵ်ႈတူဝ်ၼၼ်ႉၼႃႇ။ ၶႃႈတႄႉ ၶႃႈဢဝ်တူဝ်ၼႆႉဝႆႉၵွၼ်ႇ မၼ်းပိၼ်ႇလႆႈၶိုၼ်းဢဝ်ၼႃႇ။ ဢိူဝ်ႈ ၼႆႉၵေႃႈ ၼင်ႇတႆးၼႆႉယဝ်ႉ ၵႃႈလဵၼ်ႈၼေႃႈ။ ထႃႈဢဝ်လၢင်ႈယုၵ်ႉၶႆႈၼၼ်ႉ ပေႃးႁဝ်းလဵၼ်ႈၵႂႃႇ ႁိုင်ဢိတ်း ႁဝ်းပိၼ်ႇလႆႈဢၼ်ၼၼ်ႉၼႃႇ။ ပိၼ်ႇ မီးၽႅၼ်ႇတႃႇ မီးတူဝ်ယၢင်ႇႁေ ၸိူင်ႉၼႆ ဝႃႈၶႃႈဢမ်ႇတွင်းၽိတ်း တိုၼ်းၸႂ်ဝႃႈ ၸၢင်ႈဝႃႈၸိူင်ႉၼႆ။ ဢူဝ်ႇၶေႇ ၶႃႈ ၼိူဝ်ႉလိူင်ႈၶႃႈ မီးယၢင်ႇမူတ်း ၶႃႈမူတ်းဢႃႈ မေႃလူ မေႃထွမ်ႇၸွမ်း ၽႂ်ထွမ်ႇၵႂၢမ်းဢင်းၵိတ်ႉလႆႈ ပိၼ်ႇႁႂ်ႈလၢတ်ႈၵႂၢမ်းဢင်းၵိတ်ႉၵေႃႈလႆႈၼႆၼႃႇ။ ၼႆႉပဵၼ်တီႈဢပ်ႉၵရဵတ်ႉလၢပ်ႇ ဢပ်ႉၵရဵတ်ႉဢႃႇဝုတ်ႉႁဝ်းၼႃႇ။ တူဝ်ၸူဝ်ႈဝႃႈ ဢဝ်တီႈၽိုၵ်း တီႈၽိုၵ်းႁေ ၵေႃႈတီႈဢပ်ႉလၢပ်ႇႁေ ၽႂ်ၼႃႇ ပႆႇဢပ်ႉလႆႈ မိူဝ်ႈလဵဝ်ႁဝ်းပႆႇလႆႈဢႃႇ ၸွႆႈၵူၼ်းႁဵတ်း ၵူၼ်းတီႈလၢပ်ႇမႃး ၶဝ်ႈလၢၼ်ႇလႅၵ်ႈၵွၼ်ႇ။ ၵဵမ်းၼႆႉ တေပဵၼ်လၢၼ်ႇလၢၼ်ႇၼႆႉၼႃႇ ၵေႃႈၼႃႇ ၼိုင်ႈလၢၼ်ႇၵေႃႈ မၼ်းၵေႃႈၵႂၢင်ႈဝႆႉၵေႃႈလႆႈ ၼိုင်ႈလၢၼ်ႇၵေႃႈ ၶႂ်ႈဝႃႈ 1 ၸူဝ်ႈမူင်းဢဝ်ယူႇ ပေႃးၵဵပ်းမူတ်း။ ၶႃႈယၢမ်ႈလဵၼ်ႈၵႂႃႇ ၵႆမွၵ်ႈၶိုင်ႈၵဵမ်းၸိူင်ႉၼႆ ဢွင်ႇၵေႃႈဝႃႈၵႃႈၼႃႇ ၶႃႈမႃးလဵၼ်ႈၵႂႃႇ တေပႆႇပေႉယင် ဢဝ်ၵေႃႈ ၶႃႈယုတ်းလဵၼ်ႈၵႂႃႇႁိုင်ၼႆၵေႃႈ ဢဝ်ႁႃၶိုၼ်းလူတ်ႇမႃးလဵၼ်ႈၼႆၼႆႉ။ ဢၼ်ၼႆႉ ပေႃးၽႂ် ပေႃးၼတ်းဝႃႈ ၽႂ်သိုဝ်ႉ DLC သိုဝ်ႉ တီႇလုၵ်ႉဢီႇတီႇသျိၼ်ႇမႃး တေမီးၶွင်ထႅမ်မႃးပၼ်ၸွမ်းၼႆၼႃႇ။ ၶႃႈသိုဝ်ႉဢၼ်ပဵၼ်တူဝ်ဢၼ်ၵၢႆႇပိူၼ်ႈၼႆႉ မၼ်းတေမီးၶွင်ပၼ်ၶႃႈၸွမ်း။ ႁပ်ႉလႆႈ မီးၶူဝ်းယၢင်ႇပၼ်ၼႃႇ။ ပေႃးၽႂ်လႆႈ ပေႃးၽႂ်သိုဝ်ႉဢဝ်တူဝ်ထုၵ်ႇထုၵ်ႇ ဢၼ်ထမ်ႇမတႃႇ မီးၶူဝ်းၵေႃႈ ဢမ်ႇယၢင်ႇဢဝ်ၼႃႇ။ သႂ်ႇၵေႃႈလႆႈ ဢဝ် ဢပ်ႉလႄႇဝႄႇလႆႈၼိုင်ႈဢၼ်။ ဢပ်ႉလိင်ႇၸႃဝႆႉၵွၼ်ႇ။ ဢမ်ႇၸႂ်ႈလိင်ႇၸႃ တွၼ်ႈၼႆႉ ၸႂ်ႈယူႇဝႃႈ။ ဢဝ်ပဵၼ်လဝ်ႈ ပဵၼ်လိင်ႇၸႃဝႆႉယူႇ။ ဢၼ်ၼႃႇ ပေႃးမေႃလူၼႆ ယၢပ်ႇဢိတ်းၶႃႈဝႃႈ။ ၸၢင်ႈၶႃႈမေႃလူတႄႉၼႃႇ။ ၵဵပ်းၶွင်။ ၽၵ်းတူဢၼ်ၼၼ်ႉ ပႆႇပိုတ်ႇလႆႈၼၼ်ႉၼႃႇ။ ၽၵ်းတူဢၼ်တၢင်းၼႃႈၼၼ်ႉ လူဝ်ႇၵႂႃႇပိုတ်ႇၽၢႆႇပူၼ်ႉမႃး။ ပၢပ်ႇ တႅင်းလႆႈ။ ဢူဝ်ႇၶေႇ။ ထႃႈၵၢတ်ႇသုင် မၼ်းႁႅင်းၼႃႇၵေႃႈၼႃႇ ပိူင်သတႃႇမီႇၼႃႇ မႃးဢဝ်မၢင်ႇဝူဝ်း တဵမ်တိၼ်ၼေႃႈ ၵမ်းမႃးပိုတ်ႇမႃးၵေႃႈ ၺႃးၵိၼ်ၼေႃႈ။ ပေႃးႁဵတ်းဢၼ်ယႃႇယူႇၸပ်းၼၼ်ႉ ၺႃးၼၼ်ႉ ပႂ်ႉၶဝ်ႇတိူဝ်ႇလႃႈ ဢၼ်ၼၼ်ႉ ၶဝ်ႇတိူဝ်ႇၼၼ်ႉ။ ၶႃႈပေႃးဝႄႉတိုၵ်ႉၺႃး။ ဢူဝ်ႈ ၶႃႈဝႄႉပႅတ်ႈထိူင်းဢိတ်းၼိုင်ႈ ၺႃးၵိၼ်ႁႅင်း ႁူဝ်လိူတ်ႈမူတ်း။ ဢူဝ်ႈ ၶႃႈၺႃးၵိၼ်ႁႅင်း ၶႃႈလႆႈတၢႆယဝ်ႉၼႆၼႃႇ။ မၼ်းပဵၼ် ႁဝ်းယၢၵ်ႇႁႃလိူမ်ႈၵဵမ်းဝႆႉ ႁဝ်းမႆႈၸႂ်ႉထႃႈလၢႆလၢႆမဵဝ်း။ ဢူဝ်ႈ ထႃႈတွင်းထႅင်ႈဢႃႈ။ ၺႃးၵိၼ် တၢႆ။ ဢူဝ်ႇၶေႇ သူဝ်းၵေႃႈတူၵ်းမူတ်းယဝ်ႉၼႃႇ။ ၽႂ်မီးဝႆႉၵေႃႈ ပေႃးတၢႆ သူဝ်း ငိုၼ်းတႄႉ ဢမ်ႇတူၵ်း သူဝ်းငိုၼ်း ဢၼ်ႁဝ်းဝႆႉဢပ်ႉလႄႇဝႄႇငိုၼ်းတူၵ်း။ ပိၼ်ႇဢဝ်လၢပ်ႇငမ်းလူး၊ ဢဝ်လၢပ်ႇမၢင်ႇဢဝ်လူး။ ပေႃးသီၵမ်ႇၵမ်ႇ သီသွမ်ႇသွမ်ႇ မူတ်း မၼ်းတေသတၼ်းၼႆႉ ပၼ်ႁဝ်းတႅင်း ပေႃးႁဝ်းတေလႆႈတႅင်းၶဝ်ႈၼမ်ဢိတ်းၼိုင်ႈ။ ၸႂ်ႉဢၼ်ၼႆႉ ဝႄႈလႆႈၵႆဢိတ်း။ ၵွႆးၼႃႇ ၸႂ်ႉထပ်းၵၼ်လႆႈၵွႆး။ ၶဝ်ႈတိူမ်ႇၺႃး မႅင်ႇ။ ဢူဝ်ႈ ၶႃႈဝႄႈမႅၼ်ႈမိူင်း ၺႃးၵိၼ်ၼႆႉ။ ၼဵၵ်းၶဝ်ႈတိူဝ်ႇထိူင်းဢိူဝ်ႈ ၺႃးၵိၼ်တိၵ်းတိၵ်း။ သတႃႇမီႇၼႃႇမူတ်းဢိူဝ်ႈ သတၼ်းဢိူဝ်ႈ။ ပေႃးဢၼ်လိူင်လိူင်ၼၼ်ႉ ႁဝ်းတဵမ် ႁဝ်းပႅင်လၢင်ႉ ႁဝ်းလႆႈၼၼ်ႉၼႃႇ။ ဢူဝ်ႈ ၸႂ်ႉဢၼ်ၼႆႉဝႄႈလႆႈ။ ၸႂ်ႉထႃႈပႅင်လၢင်ႉပဵၼ်ထႃႈယေႃးၶႆးဝႄႈလႆႈ။ တႃႇမီႇၼႃႇမူတ်းယဝ်ႉ ၺႃးၵိၼ်ၼေႃႈမၼ်း။ ပေႃးႁဝ်းယူႇၼႂ်းမေႃႇၼမ်ႉၼၼ်ႉၼႆ သတႃႇမီႇၼႃႇႁဝ်း မၼ်းၼၢၼ်းၶိုၼ်ႈၶိုၼ်ႈၼႆၼၼ်ႉၼႃႇ။ ၵိၼ်လိူတ်ႈၵွၼ်ႇ လိူတ်ႈလႆႈမူတ်းဢႃႈ။ ဢေႃႈ ၶဝ်ႈတိူဝ်ႇၺႃးပဵၼ်ဢၼ်ဝႄႈၵေႃႈလႆႈၼေႃႈ။ မၼ်းတေတၢႆဢဝ်ၵေႃႈဝႃႈ မႃးၶႃႈၶႃႈ။ ၶဝ်ႈတိူဝ်ႉၺႃးၺႃးလူး။ ဢူဝ်းႁူဝ်း ၺႃး မၼ်းၽၢၼ်ႇတူဝ်ၵႂႃႇပႅတ်ႈလႄႈ။ တဵမ်တဵမ်။ ဢူဝ်ႇၶေႇ တၢႆ။ မီးၼီႈပွတ်းၼႆႉ ႁူတ်းဝႆႉၵွၼ်ႇၼႆႉၼႃႇ။ တႆးၵေႃႉၶဝ် ပေႃးတႆးၵေႃႉၶဝ် မၢင်ႇပႆႇပေႉ ပႆႇမၢင်ႇၵေႃႈလႆႈ။ လႆႈလၢပ်ႇ လႆႈလႅဝ်း လႆႈယၢင်ႇမႃး ပေႃးၶဝ်မၢင်ႇပေႉ ဢဝ်လႆႈၵၢၵ်ႇသေႃးမႃး။ ၶီးဝႃႈၼႃႇ ပဵၼ်ၵၢၵ်ႇသေႃး ၽၵ်းတူတၢင်းၼႃႈၼႆႉၼၼ်ႉ။ ၼႆႉပဵၼ်ၵၢၵ်ႇသေႃးၽၵ်းတူၼႆႉၼႆႉ။ ပေႃးဢမ်ႇဢဝ်ၶႃႈမေႃၼၼ်ႉတၢႆ ဢမ်ႇမီးၵၢၵ်ႇသေႃးလႆႈၵႂႃႇ လႆႈလႅၼ်ႈတၢင်းမႃးတၢင်းပုၼ်ႉၼႃႇ၊ လႅၼ်ႈမႃးပႃႇပုၼ်ႉမႃးၼႃႇ၊ ၶၢမ်ႈၶူဝ်မႃး လႅၼ်ႈမႃးတၢင်းၶူဝ်ၼႆႉ ၵေႃႈမႃးပိုတ်ႇၽၢႆႇၼႆႉ ဢဝ်တူဝ်ၵၢၵ်ႇသေႃးၵေႃႈလႆႈ ဢဝ်မႃးပိုတ်ႇၽၢႆႇၼႆႉလႆႈ။ ဢၼ်ၼႆႉ ပိတ်းၶေႃႈလႆႈလူင်းၵၼ်လႆႈ။ ဢူဝ်ႇၶေႇ မီးၶွင်မၼ်းၵဵပ်း။ ၶႃႈႁပ်ႉၶွင်ၶႃႈ လႆႈၶွင်ဢၼ်ၼႆႉမႃး ၶႃႈဢမ်ႇလႆႈသႂ်ႇတႅင်ႇတူဝ်ၶႃႈၼႆႉ။ ၶွင်ၼႂ်း DLC ယၢင်ႇၶႃႈသိုဝ်ႉၸိူဝ်းၼၼ်ႉၼႃႇ ၼႆႉလူဝ်ႇၶဵဝ်ႈၼႆၶႃႈဝႃႈ လႆႈၶဵဝ်ႈ ဢဝ်ၵေႃႈလႆႈယၢင်ႇဝႃႈ လႆႈတၢမ်မႅတ်ႉ ၶဵဝ်ႈမႃးၸႅၵ်ႇလၢပ်ႇၶူႈ ဢူဝ်ႇၶေႇ ဢဝ်လၢပ်ႇၶူႈမႃးသႂ်ႇဝႆႉသွင်ဢၼ်။ ၼႆႉလူး ၶူင်းဢၼ်ၶႃႈလႆႈ မၼ်းၼႃႇ ပေႃးၶႃႈသႂ်ႇၼၵ်းၼႃႇဝႆႉ မၼ်းၵၼ်လႆႈယူႇၼႃႇ မၼ်းၼႃႇ ပေႃးႁဝ်းသႂ်ႇမၼ်းၼၵ်းၼႃႇ ႁႂ်ႈပဵၼ်သီလိူင် ဢမ်ႇလႆႈၼႃႇ ပေႃးႁဝ်းသႂ်ႇၼႃႇ ႁႂ်ႈပဵၼ်သီၶဵဝ်ဝႆႉၼႆဢႃႇ ဢီႇၶိပ်ႉမႅၼ်ႉၼႆႉ ဢၼ်ၼၼ်ႉ ဢၼ်ၼၼ်ႉ တၢင်းၼိူဝ် ဢၼ်ပဵၼ်လၢႆးသီၼၼ်ႉ သီလိူင် သီလႅင်ၼႃႇ။ ပေႃးပဵၼ်သီၶဵဝ်တႄႉ တိုၵ်ႉလီယူႇ ၵေႃႈၼႃႇ ပေႃးမၼ်းပဵၼ်သီလိူင် ဢဝ် မၼ်းတေၼၵ်းဢီႈလီယဝ်ႉၼႃႇ။ မႃးႁႂ်ႈၼႆႉ မၼ်းတေၼၵ်းဢီႈလီယဝ်ႉ။ မၼ်းတိုၵ်ႉလႆႈယူႇၼႃႇ မၼ်းတိုၵ်ႉတေႃႇတေလဵၼ်ႈလႆႈယူႇ သီလိူင်ၼႃႇ ဢမ်ႇပႆႇၼၵ်းၵႃႈႁိုဝ်။ မႃး ၶႃႈသႂ်ႇၼႄထႅင်ႈဢၼ်ၼႃႇ ႁႂ်ႈလႅင် ဢေႃႈ ၼႆႉၵေႃႈတိုၵ်ႉလိူင်ဢႃႈ။ ဢူဝ်ႈ လိူင်ၵေႃႈဢမ်ႇလႆႈယဝ်ႉဝႃႈ။ ဢူဝ်ႈ ၼႆႉလႆႈလႅင်ယဝ်ႉဝႃႈ။ ဢူဝ်ႇၶေႇ လႆႈ တေႃႇတေလႆႈ ဢေႃႈ ဢမ်ႇလႅင်လႄႈ ဢမ်ႇၼၵ်းၵႃႈႁိုဝ်ဢႃႈ။ ပိုတ်ႇၽၵ်းတူတၢင်းလပ်ႉ တၢင်းၶႃႈဝႃႈ ပိုတ်ႇလႆႈမိူဝ်ႈလႂ်ၼႃႇ။ ၼႆႉပဵၼ်ႁဝ်းပႅင်း ႁဝ်းပိၼ်ႇလၢင်ႈပဵၼ်ယုၵ်ႉထႆး ပႅင်းလၢင်ႈယုၵ်ႉႁႂ်ႈႁဝ်းလႆႈဢဝ်ၼႆၼႃႇ။ ဢၼ်ပဵၼ်လိူင်လိူင်ၼၼ်ႉ မႃးၽိူဝ်ႇၼၼ်ႉ တဵမ်ဢဝ်။ ၵဵမ်းၼႆႉ ဝႅၼ်တူၵ်းၼမ်ႉလႆႈၼႃႇ ဝႅၼ်တူၵ်းၼမ်ႉတၢႆၼႃႇ။ ဝႅၼ် ပႆလူင်းၼမ်ႉၵေႃႈတၢႆ ပလၢတ်ႈလူင်းၽင်ႇႁိုဝ်ၵေႃႈတၢႆဢႃႈ။ ၶႃႈဝႃႈ ၼူင်ၼူင်ဝႆႉၶႃႈဝႃႈ။ မၼ်းပဵၼ် 60 FPS ဢိူဝ်ႈ။ မၼ်းလႆႈၽရဵမ်းရဵတ်ႉသုင်ဢၼ်ၼၼ်ႉ မၼ်းလႆႈ။ ဢူဝ်းႁူဝ်း မီးၵူၼ်းမႃးၶၢႆၶဝ်ႈ။ ၵရႃႇၾိၵ်ႉ ဢၼ်ၼႆႉယဝ်ႉ ၵရႃႇၾိၵ်ႉ ၼႆႉလူး လႆႈၽရဵမ်းရဵတ်ႉ လႆႈ တိူဝ်ႉ 60 ဝႃႈ ပႅင်ႇၵေႃႈဢမ်ႇႁူႉၼႃႇ။ ယင်းမၼ်းလွၵ်ႇဝႆႉႁႅင်းဝႃႈ ႁႃဝႃႈမၼ်းတၢၼ်ႇလီပပ်ႉၽရဵမ်းရဵတ်ႉလႆႈဝႃႈ မၼ်းလွၵ်ႇဝႆႉ တူဝ်တင်ႈလီလႄႈဢမ်ႇႁူႉ။ ၵမ်းပေႃးၵဵဝ်ႇၽရဵမ်းရဵတ်ႉၵၼ်ၼႆၵေႃႈ ၼူင်ၼူင် မိူၼ်ႁိုဝ်ဢမ်ႇႁူႉၼႃႇ။ ၼႆႉၼႃႇ ပေႃးတူၺ်းၼႂ်းၸေႃးလဵၵ်ႉလႄႈ ဢမ်ႇၵႃႈႁိုဝ်ၼႃႇ။ ၵႃႈတူၺ်းၼႂ်းၸေႃးယႂ်ႇ မၼ်း ဝၼ်းၼၼ်ႉၶႃႈလဵၼ်ႈ ႁႂ်ႈမီးပၼ်ႁႃယဝ်ႉ လဵၼ်ႈပေႃးလႆႈသုတ်းဢႃႈ။ ၶိုၼ်းမႃးလဵၼ်ႈႁႂ်ႈၵမ်းၶွင် ဢေႃႈ ဢူဝ်း သတၼ်း ပေႃးလႆႈတၢႆဢဝ်ငႃႈ ၺႃးၼၼ်ႉ မၼ်းတူင်ႉလႆႈဢႃႈ။ ယႃႈၶႃႈၵေႃႈမူတ်း လိူတ်ႈဢၼ်ၼႆႉၵူၺ်း။ ထၢင်ႇတႄႉ ဢမ်ႇလွတ်ႈယဝ်ႉၼႃႇ တၢင်းၼႃႈၼႆႉ မီးလိင်း။ 奴らを追っ払ってやる。 ၼႆႉ လိင်းဢႃႈ။ ၵႃႈဝႃႈလႄႈ ႁႃႉ တူင်ႇၼၵ်းပႅတ်ႈဢိတ်းၼႃႇ။ တၢႆၵေႃႈ ၶိုၼ်းမႃးၵိူတ်ႇတီႈၼႆႈလႆႈ ၸုတ်ႇသဵပ်ႇၼႆႉ။ ထွတ်ႇလၢႆးၶူင်းၵွၼ်ႇ မၼ်းၼၵ်းၼႃႇ ဢွၵ်ႇ ဢဝ်ၶူၼ်းမဝ်မဝ်မႃးသႂ်ႇႁႂ်ႈၶဵဝ်ၵွၼ်ႇ။ ဢူဝ်ႇၶေႇ ၶဵဝ်ဝႃႈ ပေႃးၼၵ်း ဢဝ်သႂ်ႇမၢၵ်ႇႁူင်ပေႃး သႂ်ႇမၢၵ်ႇႁူင်ၼူၵ်ႉႁၢင်ႈသၢင်ပေႃး။ ဢူဝ်ႇၶေႇ ႁႂ်ႈတူၵ်းဢႃႇၵွႆးၼႆႉ တူၵ်းဢႃႇၸွမ်းၼႃႇ။ ဢဝ်လဵၼ်ႈလၢပ်ႇၶူႈၽွင်ႈလူး။ ဢူဝ်ႇၶေႇ ယႃႇလိုမ်းမႃးၵဵပ်း သူဝ်းႁဝ်းၼႃႇ။ ဢၼ်ႁဝ်းပိၼ်ႇလၢင်ႉလႆႈၵေႃႈ။ ထွႆမႃးၵွၼ်ႇ။ ဢူဝ်းႁူဝ်း သူၼ် ၺႃးသူၼ်။ ထွႆမႃးၵွၼ်ႇ ၵမ်းၺႃးသူၼ်ၼႃႇၵမ်း။ ဢူဝ်းႁူဝ်း ဢဝ် ဢီႈယႃႈၶႃႈ မူတ်းယဝ်ႉလႃႇဝႃႈ ပဵၼ်လႆႈဢေႇလႃႇဝႃႈ ၵေႃႈယွၼ်ႉႁႃၵိၼ်ၸဝ်ႈလဵဝ်ၵၼ်ယဝ်ႉဝႃႈ။ တၢႆ ဢိူဝ်ႈ မႃးလႃႈၵေႃႈ ဢမ်ႇလႆႈဢဝ်သႂ်ႇဝႆႉလႄႈၼႆႉ ၵေႃႈဢမ်ႇလူႉ။ ဢဝ်သႂ်ႇဝႆႉလူးၼႃႇ။ မႅၼ်ႈသွင်ဢႃႈတေႃႈ။ ဢူဝ်းႁူဝ်း ၶႃႈပိၼ်ႇပႅတ်ႈသွင်ဢႃႈ ၵဝ်ၵႄႈ တၢၼ်ႇၼႃႇ ပိၼ်ႇၺႃးမူတ်းလႄႈ။ ဢူဝ်ႇၶေႇ ၼႆႉ ဢၼ်မိူဝ်ႈၵႆႈပဵၼ်ထႃႈၼၼ်ႉၼႃႇ ဢဝ်မႃးသႂ်ႇ ႁဝ်းလႆႈပိၼ်ႇလၢင်ႈပဵၼ်လိင်းလႆႈၵမ်းမိူဝ်ႈၼၼ်ႉ ႁဝ်းၸႂ်ႉ ႁဝ်းလႆႈပိၼ်ႇလၢင်ႈပဵၼ်လိင်းဢေႈ ၸွၵ်းၶိုၼ်ႈပိုဝ်ႉႁွၵ်ႇလႆႈၵမ်းမိူဝ်ႈ။ ၸႂ်ႉတႄႉ ထႃႈၼႆႉၵေႃႈ ငၢႆႈလီ။ ဢူဝ်ႇၶေႇ တၢႆ။ မႃးၵဵပ်းၶွင်ၼိူဝ်ၼႆႉၵွၼ်ႇ။ မီးၶွင်ႁင်း ၵဝ်လိူဝ် ႁႂ်ႈၶီႈၼႃႈထူၼ်ႈ တီႈၼႆႈမီး။ ဢူဝ်း ၼၼ်ႉၵဵပ်းပႆယဝ်ႉဢႃႈ။ မႃးတၢင်းၼႆႉ မီးၶူဝ်းတႃးမႃႉတူဝ်ၵေႃႈ ၶူဝ်းတႃးမႃႉသီၶဵဝ် တုၵ်ႉၵတႃႇၵူၼ်းၵေႃႇ။ ဢူဝ်ႇၶေႇ တၢႆ။ ဢၼ်ၼႆႉ ဢၼ်ၶႃႈဝၢင်း ၶူဝ်းတႃးမႃႉ။ ပေႃးႁဝ်းၵဵပ်း မၼ်းတေပဵၼ် ႁႂ်ႈႁဝ်းၵၢမ်ႇလီဢီႈသင်ၵေႃႈ ဢမ်ႇႁူႉၼႃႇ ၶဝ်ဝႃႈ ႁႂ်ႈႁဝ်းမီးၶွင် လႆႈၶွင်ဢီႈသင်ၼႆၼႃႇယဝ်ႉ။ ဢူဝ်းႁူဝ်း ၺႃးယိုဝ်း ထွႆမႃးၵွၼ်ႇ ၺႃးပိုၼ်ၵၢင်တွတ်ႇ ဢမ်ႇလႆႈ။ ဢူဝ်ႇၶေႇ မေႃၼၼ်ႉ ၶႂ်ႈလႆႈယွင်ႈလႃႈ။ ဢူဝ်ႇၶေႇ။ なら、この子はもっと生きられたのに。 ဢိူဝ်ႈ မႃးၺႃးၸုတ်ႇသဵပ်ႉၼႅင်ႈတီႈၵၼ်ၼႃႇ။ ဢပ်ႉလႄႇဝႄႇလႆႈယဝ်ႉၼႃႇ။ လႆႈသူပ်းမႃး ဢူဝ်းႁူဝ်း လႆႈထႅင်ႈလႄႈၼႃႇ လႆႈထႅင်ႈ။ တႄႉၵေႃႈ ၶဝ်ၶႂ်ႈဢပ်ႉ ဢၼ်လႂ်ၵေႃႈဢပ်ႉၼႆႉ ပဵၼ်ဢပ်ႉသၵိလ်း ဢပ်ႉလႆႈလူး။ ဢၼ်ၼႆႉပဵၼ်ဢီႈသင်ဝႃႈ ဢၼ်ပဵၼ်ၶေႃးတႃးမႃႉယွၼ်ႉၶႃႈ ၵဵပ်းမႃးမိူဝ်ႈၵႆႈၼႆႉ။ ဢၼ်ၼႆႉ ႁၢင်ႈလႆႈယိၼ်းၶဝ်ဝႃႈ ဝႅပ်ႉဝႅပ်ႉ ဢဝ်ဢၼ် ယၢင်ႇဢၼ်ႁဝ်းဢမ်ႇလႆႈၸႂ်ႉမႃးသႂ်ႇဝႆႉၼႆႉ ၶဝ်ဝႃႈၼႃႇ။ ပေႃးဢွၵ်ႇ တေလႆႈၶွင်လီၼႆႉ ယင်းၵေႃႈဢမ်ႇႁူႉ လိုမ်းပႅတ်ႈယဝ်ႉဢႃႈ။ တႄႉၵေႃႈ ၶဝ်မေႃလူၵေႃႈ လဵၼ်ႈတူၺ်းၼႃႇ၊ ပေႃးမေႃလူၵေႃႈ လမ်းလမ်းမႃး ယၢင်ႇၶႃႈၼၼ်ႉလႄႈ။ ၶႃႈလဵၼ်ႈမႃးထိုင်ၼႃႇ မၼ်းၵေႃႈ ၵႅမ်ပိုတ်ႇၶလိပ်ႉၶွင် ဢဝ် ပႆႇလႆႈဢၢတ်ႇလူင်းၼႆၼႆႉလႄႈ။ မႃးၼႆႉၵွၼ်ႇ မီးတၢင်းၼၼ်ႉ မီးတူဝ်ယိုဝ်းပိုၼ်ၵၢင်ထႅင်ႈ။ ဢူဝ်ႇၶေႇ ၶေႃးၶၢတ်ႇၼႃႇ ႁူတ်ႇဝႆႉၵေႃႈ ၼႂ်းၵဵမ်းၼႆႉၼႃႇ မီးၶေႃးၶၢတ်ႇ ၶႅၼ်ၶၢတ်ႇၼႃႇ ႁူဝ်ၶၢတ်ႇၼႃႇ။ ဢေႈ မႃးပွင်ႇတၢင်းၶႃႈဝႃႈ မႃးပိုတ်ႇၽၵ်းတူမႃးၵၼ်ၶႃႈ ဢဝ်ၵၢၵ်ႇသေႃးမႃးပိုတ်ႇၼၼ်ႉ။ ဢူဝ်ႇၶေႇ လႅၼ်ႈၵႂႃႇ ပႆႇလႆႈပိုၼ်ၵၢင်မႃးဝႃႈ ပႆႇလႆႈယဝ်ႉ ပႆႇသႂ်ႇလႆႈၼႃႇ။ ဢူဝ်ႇၶေႇ ပႆႇလႆႈ ပေႃးလႆႈၵၢင်မႃး ႁဝ်းယိုဝ်းၶဝ်လႆႈဢႃႈ။ ၵမ်ႈၽွင်ႈလႆႈ တေမၼ်းတေလၢတ်ႈဢဝ်ၼႃႇ လႆႈ ဢိူဝ်ႈ ၼႆႉ လႆႈယူႇ။ ၼႆႉ လႆႈဢႃႈ။ တေမီးၵၢင်ႇမီးၵွင်ႈဢၼ်ၼၼ်ႉၼႃႇ မၼ်းတၢႆ။ ဢူဝ်းႁူဝ်း မၢၵ်ႇမူတ်းယဝ်ႉဢႃႈ၊ မၢၵ်ႇထၼူမူတ်းယဝ်ႉ။ ပိတ်ႉၶဝ်လႆႈၼႆႉ တၢင်းလတ်းလူင်းၵႂႃႇလႆႈ။ ဢဝ်ၽႂ်ၶႂ်ႈၶိုၼ်ႈမႃးမႂ်ႇ။ ဢေႃႈ ၶၢမ်ႈၵႂႃႇၽၢႆႇပုၼ်ႉလႆႈၼၼ်ႉၼႃႇ။ တၢင်းၼႆႉၵေႃႈ လူင်းၵႂႃႇ မၼ်းမီးပွတ်း မၼ်းမီးလုၵ်ႈၼွင်ႉဢိူဝ်ႈ။ တၢင်းၼႆႉမီးပွတ်း ၼႂ်းႁိူၼ်းၼႆႉ ဢဝ်ယူႇႁၢင်ႈလႄႈ။ ဢူဝ်း ငႃးတေတၢႆဢွင်ႇ ႁႅင်းလိူဝ်။ ဢူဝ်ႇၶေႇ ပိုင်ႈ ၼႆႉလႃႈပီႈ ၶႃႈဝႃႈလႄႈ ၶဵဝ်မၼ်းလဵၼ်ႈငၢႆႈၼႃႇ။ တီႈၼႆႈၵေႃႈ မီးဢမ်ႇယၢင်ႇယၢင်ႇ မၼ်းၼႃႇ မီးၵေႃႈလဵဝ်ဢႃႈ။ ဢၼ်ၼႆႉပဵၼ် ပိူၼ်ႈပဵၼ်တူဝ်ပိူၼ်ႈ မၼ်းယင်း ပေႃးႁွင်ႉမၼ်း တေပဵၼ် NPC မၼ်းလႅၼ်ႈမႃးၸွႆႈႁဝ်းၼၼ်ႉၼႃႇ။ ဢၼ်ၼႆႉၶိုၼ်ႈၵၼ်လႆႈ တင်ႈၶႃႈ ဢဝ်ပိုၼ်ၵၢင်ႇပိုတ်းမႃးမိူဝ်ႈၵႆႈၼႆႉ။ ႁိူၺ်း ႁၼ်ၶူဝ်းတၢမ်မႃးထႅင်ႈဝႃႈ။ ဢိူဝ်ႈ ၸူၵ်ႈလီၵႄႈ လူင်းမႃးတီႈၼႆႈလီလီ ၵၢမ်ႇလီၵႄႈ လႆႈတၢင်းတူင်ႇဢႃႈ။ ဢၼ်ပဵၼ်လႅင်လႅင်ၼႆႉ မၼ်းပဵၼ်တူဝ်ၵူၼ်းႁၢႆႉၼႃႇ ပေႃးႁဝ်းသမွၼ်ႇမႃး တေမႃးမၢင်ႇႁဝ်းၼႃႇ တူဝ်ၼႆႉ။ မႃးၶႃႈ သမွၼ်ႇၼႆႉ လႄႇဝႄႇ 7 ဝႃႈ ၶဵၼ်ဝႆႉၵေႃႈၼႃႇ တူဝ်ၸိူင်ႉၼႆ ၶဵၼ်ႁႂ်ႈလုၵ်ႈၼွင်ႉထမ်ႇမတႃႇၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ်ၶဵဝ်ႈၶႃႈမၼ်းၵူင်းလူး တႄႉၵေႃႈ ၶဝ်လဵၼ်ႈတၢင်ႇမဵဝ်းတႄႉတႄႉၽူႈ။ ဢၼ်ၼႆႉပဵၼ်ပွတ်းယုၵ်ႉၶႆႈ ပွတ်းဢမ်ႇၸႂ်ႈ တူဝ်ၼႆႉၵေႃႈ ၶႅၼ်ႇယၢင်ႈဢဝ်ၼႃႇ။ တေသတၼ်းၼႃႇ။ ဢူဝ်ႈ ၵတ်ႉၵႃႈလႃႈ ၵတ်ႉၵႃႈဢမ်ႇၺႃးလႃႈ။ ယူႇၵႆၵႆ ဢဝ်ၶဵဝ်ႈၼႆႉ ပၵ်းပၼ် ပၵ်းပၼ်ၼႆႉ ပွတ်ႇၽႆးလီ။ ဢဝ် ၶႃႈႁၼ်တိူၵ်ႈဢႆႈ ၶႃႈၶဝ်ႈမႃးဢႆႈၵေႃႈ။ ၵႄႈတၢႆ။ ဢဝ် တိူၵ်ႈၼၼ်ႉပိုၼ်ႉလႆႈ ႁႃဢၼ်ၼႆႉလႆႈဢၼ်လဵဝ်။ လႆႈသုတ်း တေလႆႈလၢပ်ႇ လႆႈပိုၼ်ၵၢင်ႇမႃးထႅင်ႈဢၼ်။ ဢဝ် မီးလုၵ်ႈမိူၼ်ၵဝ်ႇ။ ဢူဝ်ႇၶေႇ လႆႈမႃးၺႃးၸုတ်ႇသဵပ်းထႅင်ႈဢၼ်ၼၼ်ႉၼႃႇ ဢၼ်ၶႃႈသဵပ်းမႃးၼႆႉ ၽႂ်ၶႂ်ႈသဵပ်းၵေႃႈသဵပ်း။ ၶွင်ၸိူဝ်းၼၼ်ႉၶႃႈ ဢမ်ႇလႆႈၵဵပ်းမူတ်းၼႃႇ။ ၽႂ်ၶႂ်ႈဢႃႇ ၵဵပ်းၶွင်ႁႂ်ႈမူတ်းမူတ်းၵေႃႈၵဵပ်း ပေႃးၽႂ်ဢမ်ႇၵဵပ်းမူတ်းၶႃႈ ႁႃပွတ်းငိူဝ်ႈမႃးၶႃႈၼႆၼႆႉ။ ဝၢင်းဝႃႈ။ ဢူဝ်ႇၶေႇ မႃးၺႃးတူဝ်ၸိူင်ႉၼႆ ထႅင်ႈတူဝ် လႄႇဝႄႇ 8 လၢပ်ႇယၢဝ်း။ လဵပ်ႈလွႆးၶႃႈဝႃႈ လႅင်ၶႅၵ်ႇ။ ပမၢတ်ႈမႄႈလဵမ်ႈၵႃႈႁိုဝ်ၵေႃႈ မႃးပိုတ်ႇတၢင်းလတ်းဝႆႉ ဢမ်ႇလႆႈလႅၼ်ႈၵႆၵွၼ်ႇၼႃႇ။ ႁႃး မၼ်းလႆႈႁၢႆယင်ႁႃႉဝႃႈ။ ဢူဝ်ႇၶေႇ မႃးၺႃးၵႂႃႇမႂ်ႇလူး ဢၢႆႈၼႆႉ။ မႂ်းတေဝႃႈမႃးႁၢဝ်ႈၼႃႇၵႃႈ။ ၵဵဝ်ႇၶွင်ႈ ဢူဝ်းႁူဝ်း ၵဵဝ်ႇၶွင်ႈၼႆႉ။ ဢူဝ်ႇၶေႇ ၺႃးၵမ်းၼႆႉလႄႈ သၵ်းပၼ်ထႅင်ႈၵမ်း ၵွႆၶီႈလၢႆးႁူဝ်ၼၼ်ႉၼေႃႈဝႃႈ။ မႃးၶႃႈ ပႆႇလႆႈဢပ်းထႃႈ လၢပ်ႇထႃႈလႅဝ်းၼမ်မိူဝ်ႈၼႆႉ မၼ်းတိုၵ်ႉယင်ဢႃႈ။ ပႆႇမီးထႃႈလႅဝ်းၼမ် ပႆႇမီးထႃႈလၢၵ်ႇလၢႆး။ ဢူဝ်း ၶူဝ်းတမႃႉ ပေႃးႁဝ်းသႂ်ႇၶူဝ်း မၼ်းတေမီးၶူဝ်းမၢင်ဢၼ် ႁဝ်းတေႁၼ် ၶူဝ်းတမႃႉဢႃႈၼႃႇ ဢဝ်ႁၢႆၵႂႃႇလႄႈလႃႇဝႃႈ။ တၵ်းတွင် မိူဝ်ႈၼႆႉၵေႃႈ ယိုဝ်းယင်လႄႈ။ ၵႂႃႇမၢင်ဢၼ်ယိုဝ်းၼႆႉ လူး မိင်ႈၼိူဝ်ၼႆႉ။ ၵၼ်လႆႈၼႆႉၼႃႇ ၵၼ်လႆႈ ဢိူဝ်ႈ ၵၼ်လႆႈ။ မႂ်း ႁႃႉ ဢူဝ်ႇၶေႇ လႆႈလုၵ်ႈပိုၼ်ၵၢင်ႇမႃးဢိတ်းမိူၼ်ၵၼ်။ ဢၼ်ၼၼ်ႉပဵၼ်မႅဝ်း ပေႃးႁဝ်းမႃးလၢတ်ႈတွင်ၼႆႉ ၸွႆႈႁဝ်းၼၼ်ႉၼႃႇ တေလဵၼ်ႈဢႃႈ ၸွမ်းၵူၼ်းႁဝ်း။ ပေႃးၵႂႃႇၺႃးၵူၼ်းႁၢႆႉၼႆ တေ မၼ်းတေဝႅၼ်ႈလွႆလွႆ။ ၶႅၼ်းၵႃႈႁိုဝ်ဢႃႈ။ ပေႃးတႄႉၵေႃႈ ၶဝ်လူတ်ႇ ၵူၼ်းၸွႆႈလႆႈဢဝ်ဢၼ်သွမ်ႇသွမ်ႇၶၼ်ၼႆႉ မိူဝ်ႈၵႆႈၼႆႉ ဢၼ်ၼၼ်ႉၼႃႇ ၸွႆႈလႆႈလီ။ ၶႅၼ်းၼႆႉ တႄႉၵေႃႈ ၼႂ်းဝူဝ်းလွင်းၼႃႇ ဝူဝ်းလွင်းၼႆႉ ဝူဝ်းလူင်ၼႃႇ ဝူဝ်းဢၼ်ၶဝ်ႁွင်ႉဝူဝ်းလူင်ၼႃႇ ၶဝ်မႃးၼႂ်းဢႃႇၼႃႇၶဵတ်ႇၶွင်ယူၵ်ႉၶႆႇဢႃႇၼႃႇ။ ဢၼ်ၼႆႉပဵၼ်တီႈသဵပ်ႇဢၼ်ၼၼ်ႉၼႃႇ ပေႃးႁဝ်းဢမ်ႇၵႂႃႇၶႃႈ ဢမ်ႇသဵပ်ႇလႆႈၼႃႇ ပေႃးႁဝ်းဢမ်ႇၵႂႃႇၶႃႈ ယူၵ်ႉ မၼ်းပဵၼ်ယူၵ်ႉၶႆႇ ပဵၼ်လိင်းဢႃႇ ၼႆႉ ယူႇၼႂ်းတၢင်းၼႃႈဢႃႇ။ 人の断りから外れたる者としよう。なんと、人形の形で気の器をかけさせ、さすればその気、枯らすことあたわん。 ဢဝ်တူဝ်ၼႆႉပႆတၢႆၵွၼ်ႇ။ ၼၼ်ႉလူင်းတေလွႆလွႆၶႃႈဝႃႈ။ ဢၢႆႈဢွၼ်ႇၼႃႇ ဢၢႆႈဢွၼ်ႇၼႆႉ ၼမ်ႉတဝ်ႈလိူတ်ႈ လိူတ်ႈတဝ်ႈလဵဝ်။ ဢူဝ်ႇၶေႇ ဝႆႉတၢင်းတႂ်ႈၼႆႉ လီလီၵွၼ်ႇၼႃႇ ၵမ်းဝႃႈ လိင်းမႃး မႄႈဝႃႈ မီးတူဝ်ၸိူဝ်းၼၼ်ႉ မႃးသိူၵ်ႇၵၼ် ယႃႇဝႆႉၵမ်း။ ဢူဝ်ႇၶေႇၼႃႇ လူင်းၵႂႃႇလႆႈ မီးၶွင်ပၼ်ၵဵပ်း ပႆႇလူင်းၵႂႃႇ ၵမ်းလႆႈၶိုၼ်းလႅၼ်ႈၶိုၼ်ႈမႃးတၢင်းပူၼ်ႉ ၵမ်းၵႆၵေႃႈ မႃးမၢင်လိင်းၵွၼ်ႇ မႃးပိုတ်ႇတူၺ်းတီႈသဵပ်ႉဝႆႉၵွၼ်ႇ။ ဢဝ်တၢမ်မၢတ်ႇၼႆႉသၵ်းပၼ် ဢွၵ်ႇ ႁွင်ႉဢွၵ်ႇမႃးလဵၼ်ႈတႂ်ႈၼႆႉ ၵႂၢင်ႈဢိတ်း။ တူဝ်ၼႆႉ ၶႂ်ႈၶႅၼ်ႇၼႆ ဢၼ်မိူဝ်ႈၵႆႈၼႆႉၼႃႇ မၼ်းပဵၼ်ၼႂ်းၶဵတ်ႇၶွင်မၼ်းလူး။ ပေႃးႁဝ်းဢဝ်ၶဝ်တႅၵ်ႇလႆႈ တေသတၼ်းၼႂ်းၵမ်းမၼ်းၼႃႇ။ ဢူဝ်ႇၶေႇ တေတၢႆဢႃႈ။ ဢူဝ်ႇၶေႇ တၢႆ။ ဢၼ်ၼႆႉၵေႃႈ ပိုတ်ႇဢဝ်ၶွင်လႆႈဢဝ်ၼႃႇ၊ မၼ်းၵေႃႈ ပိုတ်ႇလႆႈၼၼ်ႉၼႃႇ၊ ဢေႃႈ မႃးလိင်းတၢႆ။ ဢီႈသင်ဝႃႈ ၵုၼ် ၵၢၵ်ႇသေႃး။ ဢူဝ်ႇၶေႇ ၽႂ်ၶႂ်ႈလႅၼ်ႈၼႆႉ ၵဵပ်းၶွင်လိၼ်ၶႃႈၼႆႉ မၼ်းၵေႃႈလႅၼ်ႈၵႂႃႇၵဵပ်းလႆႈၼႃႇ၊ ႁၢမ်ႈၵႂႃႇၵဵပ်းဝႆႉယဝ်ႉ။ ထမ်းၶလိပ်ႉၶႃႈယၢဝ်းၶႃႈ။ ဢပ်ႉလေႇဝႄႇလႄႈ ဢပ်ႉထႃႈ ဢပ်ႉလိင်ႇၸႃႇဝႆႉလီလီ ၼႆႉ ပွင်ႇသုင် တေလႆႈဢပ်ႉ ယၢင်ႇမိူၼ်ယၢင်ႇဢၢင်ႈယၼ်ၼႃႇ ဢၢင်ႈယၼ် ယၼ်ဢၢင်ႈဢႃႈ ဢဝ်မႃးႁၢင်ႈဢႆႈ ပေႃးႁဝ်းၵႂႃႇတႅမ်ႇမၢင်ပွတ်းႁၢင်ႈ ႁဝ်းတေတၢႆလႆႈၼႃႇ ပေႃးႁဝ်းတၢႆလႆႈ ႁဝ်းတေ ၼႆႉ ႁဝ်းတေၽိုၼ်ႉၶိုၼ်ႈၶျိပ်ႉမႃးတီႈၼၼ်ႈၵမ်းလဵဝ် ၼိုင်ႈၵမ်း ပေႃးႁဝ်းဢပ်ႉသုင်ဢိတ်းၵေႃႈ တေတၢႆလႆႈသွင်ၵမ်း ၼႆၼႃႇ။ ဢူဝ်ႇၶေႇ ထိုင်ပွတ်းလၵ်းယဝ်ႉဢႃႈ၊ ပွတ်းလၵ်းၶွင်လၢၼ်ၼႆႉဢႃႈ ပဵၼ်ပွတ်းမႃးယဝ်ႉၶႃႈ။ ဝႃႈႁၼ်တွင်းၽိတ်းႁႂ်ႈမိူၼ်ၼၼ်ၶႃႈ မၢင်မိူဝ်ႈၼၼ်ႉၼႃႇ ၼႆႉပဵၼ်ပီႈၼွင်ႉၵၼ်ၼႃႇ။ ဢူဝ်ႈႁူဝ်ႈ ၽဵမ်းရဵတ်ႉ ပဵတ်ႉတႅမ်ႇၵေႃႈ ဢမ်ႇႁူႉၶႃႈဝႃႈ မၼ်းထိုင် 60 တႄႉၼႆမႃး။ ဢေႃႈ မၼ်းဢဝ်တၢမ် ဢဝ်ၽႃႈၵုင်ႇလိူဝ်ယၢင်ႇ ဢူဝ်ႈႁူဝ်ႈ ၼႆႉပွတ်းမႃးတႄႉ။ တူဝ်ၼႆႉႁဝ်း တူဝ်ဢၼ်ၶႃႈမၢင်မႃးၵႃႈတၢင်းၼွၵ်ႈၼၼ်ႉၼႃႇ။ သၵ်းပၼ်ၼၢင်းၵမ်းလူး။ ဢူဝ်ႇၶေႇ ၶွတ်ႉတိူင်းလႆႈ။ ဢူဝ်ႈ မၼ်းႁွင်ႉဢႃႇၼႃႇၶဵတ်ႇၶွင်မၼ်းၼေႃႈ။ ၼႂ်းဢႃႇၼႃႇၶဵတ်ႇၼႆႉ တေႁၢဝ်ႈဢိတ်းၼႃႇ။ ဢူဝ်ႈ ထွႆမႃးၵိၼ်လိူတ်ႈၵွၼ်ႇလီၵႂႃႇၶႃႈဝႃႈ။ ဢူဝ်ႈ ႁွင်ႉၽီမႃး။ ဢူဝ်ႇၶေႇ တၼ်းၶဝ်ႈတိူင်းလႄႈ။ ယူႇၵႂႃႇႁိုင်ဢိတ်းၵမ်း တေဢွၵ်ႇဢႃႇၼႃႇၶဵတ်ႇၼႆႉၼႆႉ။ ပေႃးတႆးၵေႃႉၶဝ် လိူတ်ႈမူတ်းၼမ်ၼႃႇၼႆ ပႅင်းလၢင်ႉလႆႈ ပဵၼ်ယေႃးၶၢႆးလႆႈၼႆၼႃႇ။ ပေႃးလိူတ်ႈလႆႈၵေႃႈ ၶဝ်လိူတ်ႈၼမ်ဢႃႈ။ ၵမ်းၶၢင်ႈ ပႅင်းၼႆႉ။ ဢေႃႈ သတ်းတၼ်း ပႅင်းလႆႈၼႆ မၼ်းမိူၼ်ၼႆ။ ဢူဝ်ႇၶေႇ ပႅင်းလႆႈ။ မၼ်းတေတၢႆဢႃႈ။ ဢူဝ်ႇၶေႇ မႃး ၶႃႈပႅင်းလၢင်ႉၼႆႉ။ ၼႆႉ ပႅင်းလၢင်ႉ ပဵၼ်တူဝ်ၶႃႈလိူၵ်ႈမႃးမိူဝ်ႈၵႆႈ။ ဢူဝ်ႇၶေႇ ၵတ်ႉၶဝ်ၵတ်ႉသိၼ်ႈတၢႆဢဝ်ဢႃႈ။ ဢူဝ်ႈ ၶၢင်ႈၼႃႇ မၼ်းၶူပ်ႉၶုမ်လၢင်ႈယေႃးၶႆးမၼ်းလႆႈၼၼ်ႉၼႃႇ။ ၵမ်းတေမီးဢၢႆႈလၢင်ႈယေႃးၶႆးလိင်းမႃးၸွႆႈၵေႃႈ မႃးၸွႆႈ ၸွႆႈမႃးယုတ်းၼႃႇ။ ဢူဝ်ႇၶေႇ ၶိုၼ်းပိၼ်ႇလၢင်ႈၵူၼ်းၶိုၼ်းၼေႃႈ။ လၢင်ႈယေႃးၶႆးဢၼ်ၼႆႉပဵၼ်လိင်းဢႃႈ။ 危なかったな。もう少しであやかしになっちまうとこだ。 ဢူဝ်ႇၶေႇ။ おお、すっげえな。と。ほら、拾うもん拾ったら、こっちに来てくれ。 ဢူဝ်ႇၶေႇ ယဝ်ႉ ယဝ်ႉ တေလႆႈႁွင်ႉဝႃႈ ယဝ်ႉ ယဝ်ႉ ဢီႈသင်ဢႃႈဝႃႈ မိတ်ႉသၼ်ႇၼႃႇ သုတ်းမိတ်ႉသၼ်ႇ မိတ်ႉသၼ်ႇၸူပ်းဢႃႈၼႃႇ ပိူၼ်ႈႁဵၵ်ႈၵၼ်ၼႆႉ ဢၼ်ၼႆႉပဵၼ် ဢၼ်ပဵၼ် မိူဝ်ႈၵႆႈၼႆႉ တွၼ်ႈၼႆႉ ဢၼ်ၶွင်မၢင်ႇ いつまで拾ってんだ。 ၼႆႉလဵၵ်း 早くこっちに来てくれよ。 ၼဵၵ်းလၢတ်ႈတေႃႇမၼ်းၼႆႉ ၵႂႃႇထႅင်ႈဢၼ်ၼၼ်ႉ ဢွၵ်ႇမိတ်ႉသၼ်ႇ ပေႃးဝႃႈဢမ်ႇၶႂ်ႈဢွၵ်ႇ ၵႂႃႇႁႃလႅၼ်ႈ ၵႂႃႇႁႃၵဵပ်းၶွင်ၵေႃႈလႆႈယူႇၼႆ ထႅင်ႈၼႆႉ ဢမ်ႇလႆႈဢႃႈ။ ဢေႃႈ ဢမ်ႇလႆႈဢႃႈ။ ဢွၵ်ႇလႆႈမဵဝ်းလဵဝ် ပေႃးဝႃႈၶႂ်ႈၶိုၼ်းမႃးလဵၼ်ႈ ၶိုၼ်းလႅၼ်ႈၼႆၵေႃႈလႆႈၼႃႇၼႃႇ။ ပေႃးဢွၵ်ႇဢႃႈ ၼႂ်းဢၼ်ႁွႆးမွၼ်ၽၼ်းမိူဝ်ႈၵႆႈၼႆႉ ႁဵတ်းၼႂ်းၽၼ်းမိူဝ်ႈၵႆႈ တီႈတူၼ်ႈမႆႉၼႆႉ။ ဢူဝ်ႇၶေႇ ဢွၵ်ႇ။ ၶႂ်ႈဢွၵ်ႇၼႆႉၵွၼ်ႇၼႃႇ။ 待ってたぞ。フミ、読んでくれたんだろ？俺は藤吉郎。お前の名は？ ဢူဝ်ႇၶေႇ ၶၢမ်ႈဢႃႈ။ ၼႆႉ လႆႈထၢႆႇယွၵ်ႇၶႆႇလိင်းမႃးယဝ်ႉၼႃႇ ထၢင်ႇၼႆႉ ၸႂ်ႈ ဢမ်ႇၸႂ်ႈမူႇ။ ၼႆႉ ဢဝ်ထႃႈၼႆႉ သႂ်ႇလႆႈဢဝ်ယဝ်ႉၼႆႉၼႃႇ။ ဢူဝ်ႇၶေႇ သႂ်ႇလႆႈတႄႉ။ ၼဵၵ်း R2 သၢမ်ၸဵင်ႇ တေၸႂ်ႉထႃႈမွၼ်မိူဝ်ႈၵႆႈ။ ပဵၼ်လိင်းၼႆႉ ၼဵၵ်း R2 ႁႂ်ႈသီႇၸဵင်ႇ ဢမ်ႇၸႂ်ႈ။ ဢဝ်ၼႆႉဝႆႉသၢမ်ၸဵင်ႇလီၵႂႃႇ။ ယဝ်ႉၵေႃႈ ဢဝ်ဢၼ် R2 သီႇၸဵင်ႇၼႆႉ မႃးသႂ်ႇဢၼ်ပဵၼ်လိင်းၼႆႉ။ ဢူဝ်ႇၶေႇ။ 俺の集めてる霊石には ဢူဝ်ႇၶေႇ ၼဵၵ်းၶၢမ်ႈပႅတ်ႈ။ ပေႃးႁဝ်းၶႂ်ႈၵႂႃႇလၢၼ်ႇမႂ်ႇၼႆၼႃႇ ၼႆႉ ဢၼ်လိူင်လိူင်မီး မိူၼ်ယၢင်ႇႁၢင်ႈတူဝ်ဢၢႆႈ ၶိတ်းပူၵ်းၼႆႉ မၢႆထၢမ်ဝႃႈ မၢႆယၢင်ႇၼႆႉ မၢႆႁိုဝ်ၼႆႉတေႃႈ။ ဢၼ်ၼၼ်ႉ လၢၼ်ႇႁဝ်းၵႂႃႇမိူဝ်ႈၵႆႈ မၼ်းၶႂ်ႈၵႂႃႇလဵၼ်ႈၶိုၼ်းၵေႃႈလႆႈၼႆၼႃႇ။ ၼႆႉပဵၼ်လၢၼ်ႇမႂ်ႇသွင်ဢၼ်ၼႆႉ။ ဢၼ်ၼၼ်ႉ ပဵၼ်ႁိူၼ်းယူႇၼႆႉၼႃႇ။ ဢဝ်ဝႆႉပိၼ်ႇလၢင်ႈ ပိၼ်ႇလၢႆးၶူဝ်းလၢႆး ၼႃႈတႃလႆႈဢႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ ပေႃးပွင်ႇၸႂ် ဢမ်ႇပႆႇလၢတ်ႈၼႄ ၵေႃႈၶဝ် မေႃဢၢၼ်ႇဝႆႉၼၼ်ႉၼႃႇ ဢဝ်ၸၢမ်းလဵၼ်ႈတူၺ်းၼႆႉ။ ဢၼ်ၼႆႉပဵၼ်သိုၵ်းၶွင်ၼႆႉ ထၢင်ႇၼႆႉ။ ဢေႃႈ မီးထႃႈၶၢႆၼႃႇ။ ႁဝ်းၵေႃႈမီးတူဝ်ၵူၼ်းပၼ်ၶၢႆ။ ပေႃးႁဝ်းသိုဝ်ႉၼႆ ႁဝ်းလႆႈပိၼ်ႇပဵၼ်တူဝ်ၸိူင်ႉၼႆလႄႈ။ မီးတူဝ်ၼၼ်ႉၼႃႇဝႃႈ။ ဝီႇလီႇယမ်ႇၼႆႉ ပဵၼ်ၽၢၵ်ႈရႅၵ်ႈ ၽၢၵ်ႈဢွၼ်တၢင်းသုတ်း ၽၢၵ်ႈၼိုင်ႈၼၼ်ႉ ႁဝ်းလဵၼ်ႈပဵၼ်မၼ်းၼၼ်ႉ။ ပေႃးၽႂ်ၶႂ်ႈလဵၼ်ႈပဵၼ်တူဝ်ၼၼ်ႉၵေႃႈ လႆႈလိူၵ်ႈမႃးတႄႇမိူဝ်ႈၵႆႈ တႄႇမိူဝ်ႈႁဝ်းႁဵတ်းတူဝ်မႂ်ႇမႂ်ႇဝႃႈၼၼ်ၼႃႇ။ ထၢမ်လႆႈလိူၵ်ႈလူး မၼ်းမီးပၼ်လိူၵ်ႈဢဝ်ၼၼ်ႉ။ လႆႈပဵၼ်ၶွင်ယၢင်ႇလၢႆလၢႆၵေႃႈ ဢမ်ႇႁူႉ မေႃလူး။ ဢေႃႈ ပဵၼ်ၼိူဝ်ႉလိူင်ႈၶုၺ်ႈလၢတ်ႈတွင်ၼႃႇ။ 聞くがよい。死に。 ဢူဝ်ႇၶေႇ ပဵၼ်ၵူၼ်းတီႈလၢပ်ႈ ဢၢပ်ႈလၢပ်ႈ ႁဝ်း ဢမ်ႇပႆႇၵႂႃႇၸွႆးလႆႈၼႃႇ ပဵၼ်ၼွင်ႉၵူၼ်းယိင်း မိူဝ်ႈၵႆႈ ႁဝ်းလဵၼ်ႈပဵၼ်တူဝ်လႆႈၼၼ်ႉ ပေႃးသိုဝ်ႉ ဢူဝ်ႇၶေႇ ႁႂ်ႈတတ်းၶလိပ်ႉဝႆႉၵႃႈၼႆႉၵွၼ်ႇၼႃႇဝႃႈ။ ၶလိပ်ႉၼႃႈ ႁဝ်းၵွႆႈမႃးလဵၼ်ႈၵၼ်တေႃႇထႅင်ႈ ၸိူင်ႉၼႆ ၸိူင်ႉႁဝ်းပႆႇလႆႈမၢင်ၼႆႉ ဢိူဝ်ႈ လဵၼ်ႈႁိုင်ၼႃႇၼၼ်ႉၼႃႇ။ ဢၼ်ၶႃႈယိၼ်းၶဝ်ဝႃႈတႄႉ ပေႃးၶႂ်ႈလဵၼ်ႈႁႂ်ႈၶႅမ်ႉတႄႉ ႁႂ်ႈလႄႇဝႄႇတၼ်းတႄႉ ပဵၼ် 1000 ၸူဝ်ႈမူင်းပုၼ်ႉဝႃႈ ထၢမ်ဝႃႈ။ ဢူဝ်ႇၶေႇၶႃႈ ပၢႆႉ။ ၵမ်းတေႃႈ ၶႂ်ႈဢွၵ်ႇၵၼ်ၼႆႉ ဢၼ်ၼၼ်ႉၵမ်း ပဵၼ် ဢေႃႈ မၼ်းဢွၵ်ႇၵဵမ်းၵမ်းလဵဝ် ယွမ်းလႅဝ်လႃႈ။ ဢူဝ်ႇၶေႇ ၶိုၼ်းၶဝ်ႈၼႄ ၶိုၼ်းၵမ်းၵေႃႈလႆႈလူး။ ပဵၼ်ထႅင်ႈတူဝ်ၶႃႈသၢင်ႈဝႆႉၼႃႇ ၶႃႈလဵၼ်ႈၵႂႃႇၵႆၼႃႇ။